မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးၶွင်ႇသီႇသိုၵ်းမၢၼ်ႈ ယိုတ်းမိူင်းမႃး ၶဝ်ႈတင်းပီပၢႆၼႆႉ ၵူၼ်းမိူင်းယိင်ႈၶႅၼ်းႁႃၵိၼ်လဵင်ႉတွင်ႉယၢပ်ႇမႃးလိူဝ်ၵဝ်ႇ။ တင်ႈတႄႇၵၢင်ပီ 2021 မႃး တေႃႇထိုင်ယၢမ်းလဵဝ် ၶၼ်ၵုၼ်ႇပုင်ႈၶိုၼ်ႈႁၢဝ်ႈႁႅင်းၵူႈမဵဝ်းလႄႈ ႁဵတ်းႁႂ်ႈတုမ်ႉတိူဝ်ႉပႃးၵူၼ်းၽုၵ်ႇသွမ်ႈႁႃၵိၼ်လဵင်ႉတွင်ႉၼႆၶႃႈ။ ပီၼႆႉတင်းပီၵၢႆၼႆႉ ပီၵၢႆၼႆႉ ဢမ်ႇပေႃးၵၼ်ႁိုဝ် ပီၼႆႉၼႆႉ မၼ်းၵႃႈၵူႈမဵဝ်း။ သိုဝ်ႉသႂ်ႇ မီႇဢေႃးၸႃႇၵေႃႈ မီႇဢေႃးၸႃႇၵေႃႈၵႃႈ ၸၢင်ႈၵေႃႈႁဵတ်းၵေႃႈၵႃႈ ၵေႃႉယိူင်ႈၵဵၼ်ၼႆႉ 50,000 ၵႃႈၵူႈမဵဝ်း။ ပေႃးသိုဝ်ႉတႅင်ၵေႃႈ မိူဝ်ႈၵူႈပီၼႆႉ ႁဝ်းလႆႈပၼ် ယိူင်ႈထူင်ၼႆႉ လႆႈပၼ် 2,500 ပီၼႆႉၼႆႉ 5,000 ဢႃႈ။ ပေႃးဝႃႈသိုဝ်ႉသႂ်ႇၶီႈဝူဝ်းၵေႃႈ မိူဝ်ႈၵူႈပီၼႆႉ လႆႈသိုဝ်ႉပုင်း 500 ပီၼႆႉၼႆႉ ပုင်း 800 ဢႃႈ မၼ်းမိူၼ်ၼၼ်ၼႃႇဝႃႈ။ တွၼ်ႈတႃႇၸဝ်ႈႁႆႈၸဝ်ႈၼႃးၶဝ်တႄႉ ၶၼ်ၵုၼ်ႇၽုၼ်ႇလိၼ် ၸိူဝ်ႉၾၼ်းဝၢၼ်ႇၵႃႈမၼ်းၶိုၼ်ႈသုင်သေတႃႉ တွၼ်ႈတႃႇၵႃႉၶၢႆၽၵ်းယိူဝ်ႈၼၢင်းၶဵဝ် ၶူဝ်းဢွၵ်ႇၼႂ်းသူၼ်သမ်ႉ ဢမ်ႇလႆႈၵႃႈယႂ်ႇလႄႈ ထူပ်းတၢင်းယၢပ်ႇၽိုတ်ႇတင်းၼမ်။ ဢၼ်ၶၢႆၵေႃႈလႆႈဝူၼ်ႉယၢပ်ႇ ၸၢႆး ပေႃးဝၢင်းၵႃႈၼႆ ပေႃးႁဝ်းသိုဝ်ႉပိူၼ်ႈႁမ်ႉၵႃႈ ပေႃးႁဝ်းၶၢႆၼႆ ႁဵတ်းလႆႈၵႃႈၵေႃႈဢမ်ႇလႆႈၵႃႈ ဢမ်ႇလႆႈၵႃႈ ပေႃးႁဝ်းၶၢႆၼႃႇ ပေႃးလႆႈၵႃႈတၼ်းတၼ်းၵေႃႈ ႁမ်ႉၶၢႆၸူးၵႃႈႁိူၼ်းႁေ ႁဵတ်းၼၼ်ၼႆ။ ဢၼ်ၶၢႆႁႂ်ႈပေႃးၵိၼ်တႄႉ ဢမ်ႇပေႃးၵိၼ်ၵူၺ်းၸၢႆး။ လႆႈလဵင်ႉတွင်ႉၵႂႃႇႁေ ဝၼ်းလႂ်ဝၼ်းၼၼ်ႉႁေ ဝူင်ႈလႂ်ဝူင်ႈၼၼ်ႉႁေ ႁဵတ်းၼၼ်ၼႆ။ ႁႂ်ႈမီးဢၼ်လိူၵ်ႈဢၼ်လိူင်ၵေႃႈဢမ်ႇမီး ဢၼ်ႁိူဝ်ႉၵေႃႈႁိူဝ်ႉဝႆႉ ပိူၼ်ႈဢမ်ႇႁဵတ်းႁႂ်ႈဢမ်ႇလႆႈၵိၼ်။ ၼွၵ်ႈလိူဝ်ၵႃႉၶၢႆႁႃၵိၼ်လဵင်ႉတွင်ႉယၢပ်ႇယဝ်ႉ ၼႂ်းၶၢဝ်းတၢင်း 2 ပီပၢႆၼႆႉ တင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းဢမ်ႇသုတ်းဢမ်ႇဝႆႉ တေႃႇထိုင်ယၢမ်းလဵဝ်လႄႈ ယိင်ႈၶႅၼ်းႁဵတ်းႁႂ်ႈထူပ်းတၢင်းယၢပ်ႇၽိုတ်ႇၶၢဝ်းယၢဝ်း။ ၸူဝ်ႈဝႃႈယေႃးၵႃႇမႃးၼႆႉ ၵမ်းဝႃႈၵႂႃႇတၢင်းၼၼ်ႉဢမ်ႇလႆႈ ၵမ်းဝႃႈၵႂႃႇတၢင်းၼၼ်ႉဢမ်ႇလႆႈၼႆ ပိူၼ်ႈၵေႃႈႁၢမ်ႈပၼ်ၵႂႃႇၼၼ်ႉၼႃႇၼေႃႈ။ ႁဝ်းၵေႃႈႁၢမ်ႈႁတ်းၵႂႃႇႁေ မီးဢၼ်တႃႇတေၶၢႆတေႃႇပိူၼ်ႈၼႆၵေႃႈ ပေႃးဝႃႈၶၢႆၼႂ်းၵၢတ်ႇလႆႈ 500 ၼႆၵေႃႈ ႁၢမ်ႈႁတ်းၵႂႃႇ ႁၢမ်ႈၶၢႆၵႃႈႁိူၼ်းၼႆလႆႈၵူမ်ႈၼႆၵေႃႈ ႁၢမ်ႈၶၢႆၼႆၼၼ်ႉၼႃႇ။ ၶၢႆၵေႃႈဢမ်ႇၶၢႆလီ ပေႃးဝႃႈမိူဝ်းၵၢတ်ႇၵေႃႈ လႆႈမိူဝ်းယိူင်ႈၵႅပ်ႉယိူင်ႈၵမ်း ၵမ်းမႃးၵၢတ်ႇပိၵ်ႉႁေ ၼႆၼၼ်ႉၼႃႇၼေႃႈ။ မၢင်ပွၵ်ႈၵေႃႈတုၵ်ႉၶ ႁဝ်းၵေႃႈ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။